ၶၢဝ်ႇ ၵူဝ်းရီးယႃးၸၢၼ်း တုၵ်းယွၼ်းႁႂ်ႈ တေႃးၼႄႇထရမ်ႉ ဢွၼ်ႁူဝ်ဢုပ်ႇဢူဝ်း လွင်ႈငမ်းယဵၼ် ၼႂ်းၵႄႈၵူဝ်းရီးယႃးႁွင်ႇ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶဝ် တင်းသဵင်ႈၶႃႈ။ မိူဝ်ႈၼႆႉ မႃးႁူပ်ႉထူပ်းၶႃႈႁဝ်း ၼႂ်းလၢႆးၵၢၼ်ၶၢဝ်ႇၼွၵ်ႈမိူင်း။ တႃႇတေလူတ်းယွမ်းလွင်ႈၶဵင်ႈၶႅင် ၼႂ်းၵႄႈၵူဝ်းရီးယႃးႁွင်ႇၼၼ်ႉ ၸွမ်ၸိုင်ႈၵူဝ်းရီးယႃးၸၢၼ်း လီႇၸုၼ်ႇမျွင်း တုၵ်းယွၼ်းႁႂ်ႈ တေႃးၼႄႇထရမ်ႉ ဢွၼ်ႁူဝ်ဢုပ်ႇဢူဝ်းငူပ်ႉငီႉ လူၺ်ႈလၢႆးငမ်းယဵၼ် ၼႂ်းၵႄႈၵူဝ်းရီးယႃးႁွင်ႇ လႄႈ ၵူဝ်းရီးယႃးၸၢၼ်းၼႆ သိုဝ်ႇၶၢဝ်ႇ ရွႆႇတႃႇ ဢွၵ်ႇဝႆႉၼင်ႇၼႆၶႃႈ။ ၸွမ်ၸိုင်ႈၵူဝ်းရီးယႃးၸၢၼ်း လီႇၸုၼ်ႇမျွင်း တုၵ်းယွၼ်းတီႈ တေႃးၼႄႇထရမ်ႉ မိူဝ်ႈပၢင်ၵုမ်လူင် G7 ဢၼ်ၸတ်းႁဵတ်း မိူဝ်ႈဝၼ်းထီႉ 16 ဝၼ်း 6 လိူၼ် 2026 ၼႆ ၽူႈတၢင်လၢတ်ႈလုမ်းၸွမ်ၸိုင်ႈၵူဝ်းရီးယႃးၸၢၼ်း ဢွၵ်ႇဝႆႉၼင်ႇၼႆၶႃႈ။ တီႈပၢင်ၵုမ်လူင် G7 မိူဝ်ႈၽွင်းၽူႈဢွၼ်ႁူဝ် G7 ႁူမ်ႈၵၼ်ထၢႆႇၶႅပ်းႁၢင်ႈယူႇၼၼ်ႉ ယူႇတီႈၸွမ်ၸိုင်ႈၵူဝ်းရီးယႃးၸၢၼ်း လီႇၸုၼ်ႇမျွင်း လႄႈ ၸွမ်ၸိုင်ႈတေႃးၼႄႇထရမ်ႉ လႆႈယိပ်းမိုဝ်းဢုပ်ႇဢူဝ်းၵၼ် လွင်ႈၶဝ်ႈဢွၵ်ႇၼႂ်းၵႄႈၵူဝ်းရီးယႃးႁွင်ႇ ယူႇၵမ်ႈၽွင်ႈၼႆၶႃႈ။ ယူႇတီႈၸွမ်ၸိုင်ႈၵူဝ်းရီးယႃးၸၢၼ်း လီႇၸုၼ်ႇမျွင်းၵေႃႈ လႆႈလၢတ်ႈလႆႈတုၵ်းယွၼ်းတီႈ တေႃးၼႄႇထရမ်ႉၵႂႃႇဝႃႈ ၶႂ်ႈႁႂ်ႈ တေႃးၼႄႇထရမ်ႉ သႂ်ႇၸႂ်ႁဵတ်းသၢင်ႈပၼ် မိူၼ်ၼင်ႇ တေႃးၼႄႇထရမ်ႉ သႂ်ႇၸႂ်ႁဵတ်းသၢင်ႈပၢင်တိုၵ်း ပွတ်းတႃဝၼ်းဢွၵ်ႇၵၢင် ဢၼ်ယဝ်ႉတူဝ်ႈၵႂႃႇၼၼ်ႉၼႆၶႃႈ။ တေႃးၼႄႇထရမ်ႉၵေႃႈ တေသႂ်ႇၸႂ်ပၼ်လွင်ႈၼႆႉယူႇၼႆ ၶိုၼ်းလၢတ်ႈတီႈၸွမ်ၸိုင်ႈၵူဝ်းရီးယႃးၸၢၼ်းၼင်ႇၼႆၶႃႈ။ ယူႇတီႈ တေႃးၼႄႇထရမ်ႉၵေႃႈ မီးၵၢင်ၸႂ်ၶႂ်ႈႁူပ်ႉထူပ်းၵူဝ်းရီးယႃးႁွင်ႇယူႇၼႆၶႃႈ။ ၼႂ်းၶၢဝ်းတၢင်း 4 ပီ ဢၼ်တေႃးၼႄႇထရမ်ႉ ပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇ ပွၵ်ႈၵမ်းၼိုင်ႈၼၼ်ႉ ၸွမ်ၸိုင်ႈတေႃးၼႄႇထရမ်ႉ လႆႈႁူပ်ႉထူပ်းၸွမ်ၸိုင်ႈၵူဝ်းရီးယႃးႁွင်ႇယဝ်ႉ သၢမ်ပွၵ်ႈၼႆၶႃႈ။ မိူင်းၵူဝ်းရီးယႃးၸၢၼ်းၼႆႉ မိူဝ်ႈပၢၼ်ၸွမ်ၸိုင်ႈၵဝ်ႇ ယုၼ်းသျႄးယေႃးၼၼ်ႉ လွင်ႈၵပ်းသိုပ်ႇၼႂ်းၵႄႈၵူဝ်းရီးယႃးႁွင်ႇ လႄႈ ၵူဝ်းရီးယႃးၸၢၼ်းၼႆႉ ပဵၼ်ဢၼ်ႁၢင်ႈႁၢႆႉသုတ်းသေတႃႉ ထိုင်မႃးပၢၼ်ၸွမ်ၸိုင်ႈမႂ်ႇ လီႇၸုၼ်ႇမျွင်းၼႆႉတႄႉ ၶတ်းၸႂ်လူတ်းယွမ်းလွင်ႈၶဵင်ႈၶႅင်ၼႂ်းၵႄႈသွင်မိူင်းသေ ၶႂ်ႈႁႂ်ႈဢဝ်လၢႆးငမ်းယဵၼ်ဢုပ်ႇဢူဝ်းၵၼ်ၵႂႃႇယူႇၼႆၶႃႈ။ ၵူၺ်းၵႃႈ ယူႇတီႈမိူင်းၵူဝ်းရီးယႃးႁွင်ႇတႄႉ ဢမ်ႇယွမ်းႁပ်ႉလွင်ႈၼႆႉသေ တိုၼ်းမၵ်းမၼ်ႈဝႃႈ မိူင်းၵူဝ်းရီးယႃးၸၢၼ်းၼႆႉ ပဵၼ်မိူင်းၽူႈၶဵၼ်ၶဝ်ၼႆၶႃႈဢေႃႈ။ ဢေႃႈၶႃႈ တၢင်းႁၼ်ထိုင်ပီႈၼွင်ႉၶဝ် ၼႂ်းၵႄႈၵူဝ်းရီးယႃးႁွင်ႇ လႄႈ ၵူဝ်းရီးယႃးၸၢၼ်း မီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃး တႂ်ႈၶွမ်ႇမႅၼ်ႉၼႆႉလႆႈယူႇၶႃႈၼေႃႈ။ ဢေႃႈၶႃႈ ၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈ သိုဝ်ႇၶၢဝ်ႇ ရွႆႇတႃႇ လႄႈ DMG Group ၶဝ်ၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ်တင်းသဵင်ႈၶႃႈ။ ၶႃႈဢၢၼ်ႇၶၢဝ်ႇ ၼမ်ႉၽူင်းသႂ်ၶႃႈ။ ယွၼ်းႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ်ၵၼ်ၶႃႈ။